မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶၢဝ်ႇ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်း တဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶွင်ၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵၼ် တႃႇဝၼ်းတႃႇမိူဝ်းၼႃႈၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးပိၵ်ႉပႅတ်ႈ ဢၼ်ပိူၼ်ႈမႃးဢွၵ်ႇၶၢဝ်ႇၼႃႈၾဵတ်ႉပုၵ်ႉႁဝ်းၼႆၶႃႈၼေႃႈ။ ဢၼ်ထႆးၶဝ်ဝႃႈ ၶူဝ်းသၼႃးၼႆႉၼႃႇၼေႃႈ။ ဢၼ်ၶိုၼ်ႈမႃးၼႃႈၾဵတ်ႉပုၵ်ႉႁဝ်း ပဵၼ်ၶူဝ်းသၼႃးမဵဝ်းမဵဝ်း ဢွၵ်ႇၶၢဝ်ႇမႃးၵျေႃႇၺႃႇမဵဝ်းမဵဝ်း ၸိူင်ႉၼၼ်ၶႃႈၼေႃႈ။ လွၵ်းလၢႆးပိၵ်ႉပႅတ်ႈ ၸိူင်ႉၼၼ်ၼႆၶႃႈၼေႃႈ။ ၶလိပ်ႉၼႆႉၵေႃႈ ၶႃႈႁဵတ်းၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၼႆၶႃႈၼေႃႈ။ သင်ဝႃႈႁူႉယဝ်ႉမေႃယဝ်ႉၼႆၵေႃႈ ၶၢမ်ႈပူၼ်ႉၵႂႃႇလႆႈယူႇၶႃႈ။ ပေႃးၼၼ် ႁဝ်းၶႃႈဢွၼ်ၵၼ်ၵႂႃႇလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ သင်ဝႃႈၶဝ်ႈမႃးတီႈၼႂ်းၾူၼ်းႁဝ်းၶႃႈယဝ်ႉၼႆ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉၼႆႉၵမ်းလဵဝ်ၶႃႈၼေႃႈ။ သင်ဝႃႈမႃးႁွတ်ႈၼႃႈၼႆႉၼႆ ၶဝ်ႈမႃးတီႈသၢမ်ၶိတ်ႇၼႆႉၶႃႈ။ ၶဝ်ႈမႃးတီႈသၢမ်ၶိတ်ႇၼႆႉၶႃႈ။ ယဝ်ႉၵေႃႈ ၶဝ်ႈမႃးတီႈ ၵၢၼ်တင်ႈၶႃႈၼႆႉၶႃႈၼေႃႈ။ ၵၢၼ်တင်ႈၶႃႈလႄႈ ၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးၶိုၼ်းတီႈၵၢၼ်တင်ႈၶႃႈၼႆႉၶႃႈ။ ယဝ်ႉၵေႃႈ မႃးႁႃတီႈၼႆႈၶႃႈၼေႃႈ။ ၼႆႉၶႃႈ ၵၢၼ်ၵမ်ၼူတ်ႇ ၶဝ်ႈမႃးတီႈၵၢၼ်ၵမ်ၼူတ်ႇၼႆႉၶႃႈၼေႃႈ။ ၵၢၼ်ၵမ်ၼူတ်ႇလၵ်ႉၶၼႃႇၶူဝ်းသၼႃးၼႆႉၶႃႈ။ ယဝ်ႉၵေႃႈ မႃးပိၵ်ႉပႅတ်ႈၸိူင်ႉၼႆၶႃႈ။ သွၼ်ႉၶူဝ်းသၼႃးၼႆႉၶႃႈၼေႃႈ။ တဵၵ်းႁႂ်ႈၼႆၶႃႈ။ ဢၼ်ႁဝ်းဢမ်ႇလႆႈၸႂ်ၼၼ်ႉၶႃႈၼႃႇ မႃးတဵၵ်းပႅတ်ႈႁႂ်ႈၼႆမူတ်းၶႃႈၼႃႇ။ ၼမ်ၼႃႇၶႃႈ တင်းတႂ်ႈၼႃႇ ၶူဝ်းသၼႃးလၢႆၶႃႈၼႃႇ။ သင်ဝႃႈတဵၵ်းပႅတ်ႈယဝ်ႉၼႆၵေႃႈ ၶွႆလင် ထွႆလင်လႆႈၶႃႈၼေႃႈ။ သင်ဝႃႈတဵၵ်းပႅတ်ႈၸိူင်ႉၼႆၵေႃႈ လႆႈပၢင်ႇဝႃႈယဝ်ႉယဝ်ႉၼႆၶႃႈၼေႃႈ။ မၼ်းတေပိၵ်ႉပႅတ်ႈလႆႈ ႁူဝ်ပၢၵ်ႇမၼ်းႁႃႉၼႆၵေႃႈ ဝႃႈၼင်ႇၵဝ်ႇၶႃႈၼႃႇ။ မိူၼ်ၸိူင်ႉဝႃႈ မွၵ်ႈ 90 ၼႆၶႃႈၼႃႇၼေႃႈ။ မွၵ်ႈ 90 ၼႆၶႃႈ။ ဢူၺ်းၵေႃႉၶဝ် တေၶဝ်ႈၸႂ်ပွင်ႇၸႂ်ၵၼ်ၼေႃႈၶႃႈၼေႃႈ။ သင်ဝႃႈဢမ်ႇၶဝ်ႈၸႂ်ပွင်ႇၸႂ်ၼႆၵေႃႈ တွင်ႈတၵ်ႉထၢမ်မႃးတီႈၼႂ်းၾဵတ်ႉသုၼ်ႇတူဝ်လႄႈၶႃႈၼႃႇ။ သူင်ႇၶႃႈ။